သႂ်ႇလူတ်ႉသႂ်ႇၵႃး ထႆၼႃးယဝ်ႉ မၼ်းမူတ်းၶႃႈလႄႈၼႃႇ။ ၵမ်းၼႆႉ ပေႃးမီးၼမ်ႉမၼ်းၼႆ မီးၽလင်းငၢၼ်း မီးလၢႆမဵဝ်းလႄႈၼေႃႈ၊ ႁဵတ်းၼမ်ႉ မီးၼမ်ႉမၼ်းၼႆ ႁဵတ်းၾႆးၾႃႉၼႆ သင်ၼႆ လႆႈၵူႈမဵဝ်းၶႃႈၼႃႇ။ ၵမ်းၼႆႉ ပေႃးမီးလေႇဢိူတ်ႉ ဢဝ်ၵႂႃႇႁဵတ်း ขีปนาวุธၼႆ ဢဝ်ၵႂႃႇႁဵတ်းၼိဝ်းၶလီးယႃးၼႆ ၵူႈၸိူဝ်ႉၵူႈလွင်ႈၶႃႈၼေႃႈ။ တွင်းဝႃႈမိူဝ်ႈလဵဝ်ၼႆႉ မႁႃႇဢမ်းၼၢတ်ႈသွင်တူဝ်ၼႆႉၼေႃႈ သၢမ်တူဝ်ၵေႃႈဝႃႈၼေႃႈ ရတ်ႉသျႃး ၶႄႇ ဢမေႇရိၵႃႇၼႆႉ ၶဝ်ယိုဝ်းမၼ်းၼၼ်ႉၼႆၶႃႈၼေႃႈ။ တႄႇဝႃႈ ပေႃးၼႂ်းၵူၼ်းၼႂ်းသျႃးၼၼ်ႉၼႆႉ ပေႃးဝႃႈ ဢမေႇရိၵႃႇၼႆႉ ၶိုၼ်းပူၵ်းႁႂ်ႈၵျႃႇပၢၼ်ႇၼႆႉ ၶိုၼ်းၵႅၼ်ႇၶႅင်မႃးၼႆ ၵျႃႇပၢၼ်ႇၼႆႉ တေပဵၼ်ၵူၼ်းၵွၼ်ႇ ပႂ်ႉႁပ်ႉမိုဝ်းတေႃႇၶႄႇဝၼ်းၼၼ်ႉၼႃႇ။ ၸင်ႇဝႃႈ ဢမေႇရိၵႃႇၼႆႉၵေႃႈ ၶႂ်ႈႁူႉဝႃႈ ၽႂ်တေပဵၼ်ဢူၺ်းလီမၼ်းတႄႉတႄႉ ဝၼ်းတၢင်းၼႃႈၼၼ်ႉၼႆႉ သၢင်ႈပၼ်ႁႃ သၢင်ႈပၢင်တိုၵ်းတေႃႇဢီႇရၢၼ်းတူၺ်းဝႃႈ ၽႂ်တေႁတ်းမႃးၸွႆႈ။ မိူဝ်ႈလဵဝ်ၼႆႉ ယူးရူပ်ႉ ဢမ်ႇမီးၽႂ်ႁတ်းမႃးၸွႆႈဢမေႇရိၵၢၼ်ႇသေၵေႃႉ သေမိူင်းၼေႃႈ ဝႃႈၼေႃႈ ဢမ်ႇမီးၽႂ်ႁတ်းမႃးၸွႆႈသေမိူင်း။ ဢၼ်ပဵၼ်ဢူၺ်းလီၵၼ်ၼႆႉ ပဵၼ်လုၵ်ႈၸုမ်းၼႃႇတူဝ်ႇၼင်ႇၵၼ်ၼႆႉ ပႆႇမီးၽႂ်မႃးၸွႆႈဢမေႇရိၵၢၼ်ႇၼႃႇ။ တိုၵ်ႉမီးဢိတ်ႇသရေး တိုၵ်ႉမီးၸၢဝ်းၶိူဝ်း ၵမ်းၼႆႉၵေႃႈ တေမီးထႅင်ႈ ထႃႈၶၢႆးသီႇၼေႃႈ ၵျႃႇပၢၼ်ႇၼႆႉတႄႉ ဢမ်ႇၸၢင်ႈဝႃႈၼေႃႈ ယွၼ်ႉပိူဝ်ႈ ဢၼ်ပဵၼ်ၼၢင်းယိင်းၵေႃႉၼႆႉ ပဵၼ်ၵူၼ်းဢၼ်ၵႂႃႇၼႅဝ်းတၢင်းၽွမ်ႉတိုၵ်း ၽွမ်ႉတေႃႇသူႈၼေႃႈ။ ဢၼ်ၼၼ်ႉတႄႉ ႁဝ်းလႆႈတူၺ်းထႅင်ႈတၢင်းၼႃႈၶႃႈၼေႃႈ ဝႃႈ ၶႄႇၼႆႉ ၸွင်ႇမၼ်းတေသိမ်းတႆႇဝၼ်းၼႃႇ။ မိူဝ်ႈလဵဝ်ၼႆႉ လၢႆဝၼ်းၼေႃႈ တင်ႈတႄႇဢမေႇရိၵၢၼ်ႇလႄႈ ၵျႃႇပၢၼ်ႇ တင်ႈတႄႇဢမေႇရိၵၢၼ်ႇလႄႈ ဢီႇရၢၼ်း မၢင်ၵၼ်ၼႆႉ ၶႄႇၼႆႉၵေႃႈ တူၺ်းငဝ်းလၢႆးဝႃႈ ၸွင်ႇဢမေႇရိၵၢၼ်ႇၼႆႉ တေၸၢင်ႈမႃးၸွႆႈတႆႇဝၼ်းၼေႃႈ။ ၶႄႇၼႆႉ ဢဝ်ႁႅင်းသိုၵ်းမႃးၼႆႉ ႁႅင်းသိုၵ်းမၼ်းတႄႉ ႁိူဝ်းမၼ်းၼႆႉ ဢွၵ်ႇမႃး လၢတ်ႈဝႃႈ မႃးၽိုၵ်းတိုၵ်း ၽိုၵ်းပၢင်တိုၵ်း ၼႂ်းပၢင်ႇလၢႆႇၼႆႉ လွမ်ႉႁွပ်ႈၵုၼ်တႆႇဝၼ်းၼေႃႈ မိူဝ်ႈလဵဝ်ၼႆႉၶႃႈၼႃႇ။ ၵမ်းၼႆႉ ၶိူင်ႈမိၼ်ၼႆႉ မိူဝ်ႈဝႃးၼႆႉ တေဢဝ်မႃးမွၵ်ႈ 18 လမ်းၶႃႈၼႃႇ။ ဢၼ်ၼၼ်ႉၵေႃႈ ၽိုၵ်းမိၼ် မိၼ်ၼႆႉ မိၼ်မၼ်းၸႂ်ႈဝႃႈ မိၼ်ၵႂႃႇၼိူဝ်မိူင်းတႆႇဝၼ်းၵေႃႈ မၼ်းမိၼ်ႁွပ်ႈၼႃႇ ၵေႃႈၸၢင်ႈမီးႁွမ် တႆႇဝၼ်းၼႆႉ ဢမ်ႇႁတ်းယိုဝ်းၶႃႈလႄႈ မၼ်းတႄႉတႄႉ မၼ်းသၢင်ႈၼၼ်ႉၶႃႈၼႃႇ သၢင်ႈဢႃႇ။ ပေႃးတႆႇဝၼ်းယဵၼ်လႆႈတႄႉ တႆႇဝၼ်းယိုဝ်းပုပ်ႉၼႆတႄႉ ၶႄႇၼႆႉ တေဢဝ်တရူၼ်းၼႆႉ ၶိူင်ႈမိၼ်ၼႆႉ မၢင်ဝၼ်းတႆႇဝၼ်းႁႃႉၼႃႇ။ တွၼ်ႈၼႆႉ ပႂ်ႉတူၺ်း မိူဝ်ႈလဵဝ်ၼႆႉ ၸွင်ႇဢမေႇရိၵၢၼ်ႇ တေတၼ်းမႃးၸွႆႈ ယဝ်ႉၵေႃႈ ၸွင်ႇၶႄႇၼႆႉ တေႁတ်းသိမ်း ၼၼ်ႉၼႃႇ မိူဝ်ႈလဵဝ်ၼႆႉ ၽႅၼ်သွၼ်ႉၽႅၼ် ၽႂ်ၵေႃႈ ၶဵင်ႇယွၵ်ႇၽႂ်ၶႃႈၼေႃႈ။ ဢမေႇရိၵႃႇၼႆႉ မိူၼ်ၸိူင်ႉတၢင်းၼိုင်ႈၼႆႉ ပုတ်ႈပၢင်တိုၵ်းတေႃႇဢီႇရၢၼ်း၊ ထႅင်ႈတၢင်းၼိုင်ႈၼႆႉ ဝႃႈတေၵႂႃႇသိမ်းၶိဝ်းပႃး ၼႃႇ မၼ်းၵႂႃႇသွင်ၼႅဝ်း။ ၵမ်းၼႆႉ ဢိတ်ႇသရေးၵေႃႈ ထႅင်ႈတၢင်းၼိုင်ႈ ၶႂ်ႈယႃႉပႅတ်ႈဢဵၼ်ႁႅင်းဢီႇရၢၼ်း ယဝ်ႉၵေႃႈ သိမ်းဢဝ်တီႈလိၼ်ၶွင်ႁိတ်ႉပူႇလေႃႉ ဢၼ်ယူႇၼႂ်းမိူင်းလေႇပႃႇၼွၼ်ႇ။ တၢင်ႇၽၢႆႇတၢင်ႇၽႅၼ်သွၼ်ႉၽႅၼ် ၽႅၼ်ဝၢင်း ၽႅၼ်သွၼ်ႉၽႅၼ်ၼႆႉ ၵဵမ်းၵၢၼ်မိူင်းၵၢၼ်သိုၵ်း ၶၢင်ႈၽၢႆႇမႃးၼႆႉ မၢင်ၵၼ်ၶႃႈ မိူဝ်ႈလဵဝ်ၼႆႉ။ ရတ်ႉသျႃး လႆႈၽွၼ်းလီပၢင်တိုၵ်း တီႈၼႆႈထႅင်ႈၼေႃႈ။ ရတ်ႉသျႃးဝႃႈ ရတ်ႉသျႃးဝႃႈ တႃႇတေႁဵတ်းႁႂ်ႈလုမ်ႈၾႃႉၼႆႉ မီးၼမ်ႉမၼ်းၸႂ်ႉၼႆႉ ဢမေႇရိၵၢၼ်ႇ လူဝ်ႇပိုတ်ႇပၼ်သဵၼ်ႈတၢင်းၵႃႉၶၢႆႁဝ်းၶိုၼ်းၼႃႇ။ ၵမ်းၼႆႉ ရတ်ႉသျႃးၼႆႉ မီးၼမ်ႉမၼ်းၶႃႈၼေႃႈ၊ မီးၼမ်ႉမၼ်း မီးၵႅတ်ႉ။ ၵမ်းၼႆႉ ရတ်ႉသျႃးၼႆႉ တေၶၢႆပၼ်ဢမေႇရိၵၢၼ်ႇ သဵင်ႈၵႃႈၼႆႉ ၶၢႆပၼ်ၵူႈမိူင်းမိူင်းဢႃႈ။ ရတ်ႉသျႃးၼႆႉ တေပိုတ်ႇၼမ်ႉမၼ်းတီႈၼႆႈ။ ၵမ်းၼႆႉ ရတ်ႉသျႃးဝႃႈႁိုဝ် ပၢင်တိုၵ်းဢၼ်ၼႆႉ ႁဝ်းတေဢမ်ႇပႆႇၶဝ်ႈယုင်ႈၼႃႇ။ တႄႉတႄႉၼႆႉ မၼ်းၸွႆႈဢႃႈ မၼ်းၸွႆႈဢီႇရၢၼ်းၼႃႇ၊ မၼ်းၸွႆႈဢဝ်ႁႅင်းသိုၵ်းမႃးၸွႆႈ ဢဝ်ငိုၼ်း ဢဝ်ၶီႇပၼႃးဝုတ်ႉ ဢဝ်တရူၼ်းမႃးၸွႆႈဢႃႈၼႃႇ။ ၵမ်းၼႆႉ ထႅင်ႈတၢင်းၼိုင်ႈၼႆႉ ပိုတ်ႇၼမ်ႉမၼ်းၶၢႆ ရတ်ႉသျႃးၵေႃႈလႆႈတၢင်းၼိုင်ႈ။ ၵမ်းၼႆႉ ပေႃးဝႃႈ ဢမေႇရိၵၢၼ်ႇလႄႈ ဢီႇရၢၼ်း မၢင်ၵၼ်ၼႆ ဢမေႇရိၵၢၼ်ႇၼႆႉ မၼ်းတၼ်းမႃးၸွႆႈယူႇၶရဵၼ်းၼေႃႈ ၼႃႇ။ ယူႇၶရဵၼ်းၼႆႉ တေၺႃးပၢင်တိုၵ်း ၵမ်းၼႆႉ ဢမေႇရိၵၢၼ်ႇလႄႈ ယူးရူပ်ႉၵေႃႈ မႃးတႅၵ်ႇၵၼ်ထႅင်ႈၼေႃႈ၊ ပႆႇတႅၵ်ႇၵၼ် ပႆႇပုတ်းၶၢတ်ႇၵေႃႈ မၼ်းၸင်ႇဝႃႈ မၼ်းတွၵ်ႇတႅၵ်ႇၵၼ်ၼေႃႈ၊ မၼ်းပႆႇပေႃးမႅၼ်ႈၵၼ်ၼေႃႈ။ ယွၼ်ႉပိူဝ်ႈ ဢမေႇရိၵၢၼ်ႇၼႆႉ မႃးတိုၵ်းဢီႇရၢၼ်းၼႆၵေႃႈ ယူးရူပ်ႉၶဝ်မႃးၸွႆႈမၼ်းၼႃႇ။ တီႈၼႆႈၵေႃႈ ယူးရူပ်ႉၼႆႉ ပေႃးယူးရူပ်ႉဢွၼ်ႇဢွၼ်ႇၼႆ ရတ်ႉသျႃးၵႅၼ်ႇၶႅင်ၼႆ ရတ်ႉသျႃးၼႆႉ တေမၢင်ႇ မိူင်းလႂ်သၢၼ်ၶတ်းရတ်ႉသျႃး ရတ်ႉသျႃးတေမၢင်ႇ။ ပေႃးဝႃႈရတ်ႉသျႃးမၢင်ႇၼႆ ဢမေႇရိၵၢၼ်ႇၼႆႉ တေဢမ်ႇၵႂႃႇၸွႆႈယူးရူပ်ႉဢႃႈ၊ ယွၼ်ႉပိူဝ်ႈယူးရူပ်ႉမႃးၸွႆႈမၼ်း မိူဝ်ႈမၼ်းတိုၵ်းဢီႇရၢၼ်းၼႃႇ။ ဢၼ်ၼႆႉ ပွင်ႇဝႃႈ ၽႅၼ်သွၼ်ႉၽႅၼ်တေႃႇၵူႈမိူင်းမိူင်းၶႃႈၼေႃႈ။ ၸိူင်ႉ မိူဝ်ႈလဵဝ်ၼႆႉ ရတ်ႉသျႃးၼႆႉ မၼ်းယိုတ်းယူႇၶရဵၼ်းၼေႃႈၶႃႈလူး၊ ၼႂ်း 100 ၼႆႉ မၼ်းယိုတ်းဝႆႉမွၵ်ႈ 30 ပုၼ်ႈၼေႃႈၶႃႈလူးၼႃႇ။ ၽႅၼ်ႇလိၼ်ၶွင်ယူႇၶရဵၼ်းၼႆႉ မၼ်းယိုတ်းဝႆႉမွၵ်ႈ 30 ပုၼ်ႈ မွၵ်ႈ 20 ပုၼ်ႈ မၼ်းၵေႃႈ 30 ၶႃႈၼေႃႈ။ ၼၼ်ႉတီႈၼႆႈ ၵမ်းၼႆႉ ထႅင်ႈတၢင်းၼိုင်ႈ တေလႆႈၶၢႆၼမ်ႉမၼ်းထႅင်ႈၼႃႇ။ ႁဵတ်းၼၼ်ၼႆၵေႃႈ ၵမ်းၼႆႉ ပေႃးယူးရူပ်ႉၶဝ် မိူင်းလႂ်ၶႅၼ်ႇမႃး မိူင်းလႂ်ႁူဝ်ၶေႃးၶႅင်မႃး ရတ်ႉသျႃးတေဢဝ်ၶၢဝ်းယၢမ်းလီၼႆႉသေလႄႈ သင်ႇသွၼ်ယူးရူပ်ႉၶဝ်။ ၵမ်းၼႆႉ ယူးရူပ်ႉၶဝ်ၼႆႉ ၶိူင်ႈလၢၵ်ႈၼၢၵ်ႈၶဝ်ၼႆႉ ပေႃးမႃးတႅၵ်ႇၵၼ်ၼႆ ၶဝ် 20 မိူင်း ၼၼ်ႉၵေႃႈ 30 ပႆႇပဵင်းမိူင်းဢမေႇရိၵၢၼ်ႇမိူင်းလဵဝ်။ တႄႇဝႃႈ ႁဵတ်းၼၼ် တႄႇဝႃႈ ၵမ်းၼႆႉ ပေႃးၶဝ်မႃးၸွႆႈဢမေႇရိၵၢၼ်ႇ ဢမေႇရိၵၢၼ်ႇၵေႃႈ တေႁူႉဝႃႈ ၶဝ်ၸိူဝ်းၼႆႉ ဝႆႉၸႂ်ဢမ်ႇလႆႈ။ ၵမ်းၼႆႉ ပေႃးဝႃႈ ရတ်ႉသျႃးၼႆႉ ဢမ်ႇတၼ်းၵႂႃႇၸွႆႈဢီႇရၢၼ်း ဢမေႇရိၵၢၼ်ႇမၢင်ႇရတ်ႉသျႃး မၢင်ႇဢီႇရၢၼ်းၵေႃႈ မၢင်ႇဝႆႉ ၶဝ်ၵေႃႈတေၸွႆႈၼင်ႇၶဝ်ၸွႆႈလႆႈ ဢဝ်ၶၢဝ်းယၢမ်းလီ ထုပ်ႉမိူင်းလဵၵ်ႉမိူင်းလွၵ်ႉ ဢၼ်ယူႇၸမ် ဢၼ်ပဵၼ်လုၵ်ႈၸုမ်းယူးရူပ်ႉၶဝ်ၼၼ်ႉ။ ၵမ်းၼႆႉ ဢမေႇရိၵၢၼ်ႇၵေႃႈ တေႁၼ်ဝႃႈ မိူဝ်ႈႁဝ်းမီးပၼ်ႁႃ ႁွင်ႉသူ သူဢမ်ႇမႃးၸွႆႈ ရတ်ႉသျႃးမၢင်ႇသူ ၵမ်းၼႆႉပဵၼ်ႁိုဝ်လႃႇ ႁဝ်းၵေႃႈဢမ်ႇၸွႆႈ။ ဝႃႈမၼ်းတေပဵၼ်လၢႆၶူဝ်း ၵမ်းၼႆႉ ထႆႇဝၼ်း ပေႃးဝႃႈထႆႇဝၼ်းၼႆႉ ပေႃးဝႃႈဢမေႇရိၵၢၼ်ႇမၢင်ႇတၢင်းၼႆႉ မၢင်ႇယူး ပေႃးဝႃႈဢမေႇရိၵၢၼ်ႇၼႆႉ မၢင်ႇဢီႇရၢၼ်း ယဝ်ႉၵေႃႈ ထႅင်ႈဢိတ်းၵေႃႈ တေမၢင်ႇၶိဝ်းပႃး ဝႃႈၼႆၶႃႈၼေႃႈ။ ၶိဝ်းပႃး မၢင်ႇၶိဝ်းပႃးၼႆ ၵမ်းၼႆႉ တၢင်းၶႄႇၼႆႉၵေႃႈ တေဢဝ်ၶၢဝ်းယၢမ်းလီ ဢဝ်ၶၢဝ်းယၢမ်းလီ မၢင်ႇထႆႇဝၼ်း မၢင်ႇထႆႇဝၼ်း ၵျႃႇပၢၼ်ႇၶိုၼ်ႈမႃးၸွႆႈထႆႇဝၼ်းၶႃႈၼႃႇ။ တႄႇဝႃႈ ၵျႃႇပၢၼ်ႇၶိုၼ်ႈမႃးၸွႆႈထႆႇဝၼ်းၼႆ ဢမေႇရိၵႃႇၼႆႉ တေလႆႈၶဝ်ႈမႃးၸွႆႈၵျႃႇပၢၼ်ႇထႅင်ႈၼႃႇ ၸွႆႈထႆႇဝၼ်းထႅင်ႈ။ တႄႇဝႃႈ မၼ်းတေၸၢင်ႈလၢမ်းလီၼႆၶႃႈၼေႃႈ။ ဢၼ်ၼႆႉ တႄႇဝႃႈ မိူဝ်ႈလဵဝ်ၼႆႉ ပၢင်တိုၵ်းၼႆႉ မၼ်းငႃႈဝႆႉၵူႈၽၢႆႇဢႃႈ။ ဢဝ်သီႇရီႇၶွင် လႅၼ်းယႂ်ႇလႅၼ်းယုင်ႈၵႂႃႇပၼ်မၼ်း၊ ဢဝ်လဝ်ႈ တဝ်ႈယႂ်ႇတဝ်ႈလူင် ပီႇယႃႇၵႂႃႇပၼ်မၼ်း၊ ၶဝ်ႈလီၽၵ်းဝၢၼ်ၵႂႃႇပၼ်မၼ်း။ ထေႇဝတႃႇၼႆႉ ႁဝ်းဢွၼ်ၵၼ်ပၢၼ်ၵႂႃႇဝႆႉ။ ယွၼ်ႉပိူဝ်ႈၸိူင်ႉၼၼ် တႆးႁဝ်းၶႃႈၼႆႉ ထိုင်ၶၢဝ်းယၢမ်းယဝ်ႉၼႆႉ ႁဝ်းၶႃႈလီလႅၵ်ႈလၢႆႈပၢႆးဝူၼ်ႉ ႁဝ်းႁႂ်ႈၶိုတ်းတၼ်းပိူၼ်ႈ။ မိူင်းၶႄႇသူင်ႇၵဝ်ႈၵၢင်ႉမႃး ဝၼ်းမိူဝ်ႈၼႆႉၼႆႉ မႃးလိုပ်ႈလမ်းထီႇၼႆႉၼႆႉ ယိူင်းဢၢၼ်းဢီႈသင်ၶႃႈ။ ယိူင်းဢၢၼ်းဢဝ်ၽႅၼ်ႇလိၼ်မိူင်းတႆးၼႆႉ ၼိုင်ႈပဵၼ် မေႃႇၶဝ်ႈမေႃႇၼမ်ႉၶွင်မိူင်းၶႄႇ၊ သွင် ပဵၼ်ၶူဝ်းၶွင် ဢၼ်ၶႄႇတေဢဝ်ၸႂ်ႉတိုဝ်းလႄႈ ဝၢၼ်ႈမိူင်းၶွင်မိူင်းၶႄႇၶိုၼ်ႈယႂ်ႇ၊ ဢဝ်လႄႈထၢတ်ႈလႄႈဢိူတ်ႇ ဢဝ်ငိုၼ်းဢဝ်ၶမ်းၼႂ်းမိူင်းႁဝ်းၶႃႈၵႂႃႇ။ ပေႃးပဵၼ်ပၢင်တိုၵ်းမႃးၼႆႉ ဢဝ်ၵဝ်ႈၵၢင်ႉၶဝ်ၼႆႉ ပဵၼ်လၢတ်ႈၵၼ်သူၼ်း ပဵၼ်မိူင်းမိူင်းၼိုင်ႈ ပႂ်ႉႁပ်ႉၼင်ႇၽူႈၶဵၼ် တႄႇဢမ်ႇၸၢင်ႈၶဝ်ႈမႃးထိုင်မိူင်းႁဝ်း ၼႃႇ။ မိူၼ်ၸိူင်ႉဝႃႈ ပၢင်တိုၵ်းမႃးဝၢၼ်ႈၼၼ်ႉဝႃႈ ၼင်ႇႁိုဝ်ပႆႇတေပဵၼ် ၼင်ႇႁိုဝ်ပဵၼ် တေဢမ်ႇပႆႇထိုင်ဝၢၼ်ႈႁဝ်းၼၼ်ႉ ႁဝ်းသူင်ႇၵူၼ်းႁဝ်းၵႂႃႇၸွႆႈၵူၼ်းဝၢၼ်ႈၼၼ်ႉၼႆႉ ႁပ်ႉမိုဝ်းပၢင်တိုၵ်းဝႆႉၵွၼ်ႇ။ ႁဝ်းဝၢၼ်ႈႁဝ်းၼႆႉ ပေႃးႁဝ်းလၵ်းလႅမ် ႁဝ်းတေႁၢင်ႈႁႅၼ်းၶိူင်ႈလၢၵ်ႈၼၢၵ်ႈႁႅင်းၵူၼ်းႁဝ်းဝႆႉ။ ပေႃးထိုင်မႃးႁဝ်းၼႆႉ ႁဝ်းၵႅတ်ႇၶႄလႆႈ။ ၶႄႇၶဝ်တႄႉ ၶဝ်ႁဵတ်းၸိူင်ႉၼၼ်ၶႃႈ။ တႆးႁဝ်းၼႆႉ ဢမ်ႇၸႂ်ႈၸိူင်ႉၼၼ် ဝၼ်းမိူဝ်ႈၼႆႉ ၼႃႇ။ တႆးႁဝ်းၼႆႉ ဢလူဝ်း ဢူၺ်း ၸၵ်းၸႃၼင်ႇၸၵ်းၸႃ ၼႃႇ၊ ၶဝ်ႈၼင်ႇၶဝ်ႈ ငိုၼ်းၼင်ႇငိုၼ်း ၼႃႇ၊ ဢွၼ်ၵၼ် ႁႅမ်မူႁႅမ်ဝူဝ်းႁဝ်း လူႇၵၼ်ၵိၼ် ၵိၼ်ထွၵ်ႇထွၵ်ႇ ၼႃႇ။ ၵမ်းလိုၼ်းသုတ်းမႃး ႁဝ်းလႆႈသင်ၼႆ ပၢႆႈၵႂႃႇမိူင်းၶႄႇ ပၢႆႈၵႂႃႇမိူင်းထႆး။ ယူႇမိူင်းတႆးၵေႃႈ ပိူၼ်ႈမႃးယိုဝ်းၵၼ် ၼႂ်းဝၢၼ်ႈၼႂ်းမိူင်းႁဝ်း တုၵ်ႉၶ။ ႁဝ်းသမ်ႉႁၢင်ႈႁႅၼ်းသင်လႃႇ လိူဝ်သေတႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇၶႃႈ။ ႁဝ်းလူဝ်ႇသၢမ်မဵဝ်းၼႆႉၵူၺ်းၼႄႇ။ ၶႃႈယုမ်ႇယမ်ဝႃႈဢမ်ႇၸႂ်ႈ။ တႃႇၸူဝ်ႈလုၵ်ႈပၢၼ်လၢၼ်ႁဝ်းၶႃႈလူး ၶဝ်ပေႃးတေမီးႁိူၼ်းယူႇ လွတ်ႈလွတ်ႈလႅဝ်းလႅဝ်း ၵတ်းယဵၼ်ၼႃႇ။ တႃႇၶဝ်ပေႃးတေမီးႁူင်းႁဵၼ်းလီလီသေလႄႈ လႆႈႁဵၼ်းလႆႈသွၼ် မီးပိင်ႇၺႃႇတၢင်းႁူႉၼၼ်ႉ တႃႇၶဝ်တေလႆႈမီးတီႈႁႃငိုၼ်းႁႃၶမ်း ႁႃၶဝ်ႈႁႃၼမ်ႉၶဝ်ၼၼ်ႉ ႁဝ်းလူဝ်ႇမီးလွင်ႈႁူမ်ႇလူမ်ႈမၼ်းၶဝ်။ ဝၼ်းမိူဝ်ႈၼႆႉ ၸွင်ႇၵူၼ်းမိူင်းတႆးႁဝ်းၶႃႈ ဝူၼ်ႉပွင်ႇ၊ ၸွင်ႇၵူၼ်းမိူင်းတႆးႁဝ်းၶႃႈ ပႆႇသူၼ်ၸႂ်သႂ်ႇၸႂ်လွင်ႈၼႆႉၼႆႉ ဢၼ်ၼႆႉၵေႃႈ ၶႂ်ႈၽၢၵ်ႇပၼ်ၵူၼ်းမိူင်းတႆးႁဝ်းၶႃႈ။ ပူၼ်ႉမႃးပဵၼ်တွၼ်ႈသွၼ်ၶႃႈ၊ ဢၼ်တေၵႂႃႇတၢင်းၼႃႈၼႆႉ ပဵၼ်တႃႇဢွၼ်လီၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးႁဝ်းၶႃႈ ဢမ်ႇႁပ်ႉႁူႉလွင်ႈဢၼ်ပိူင်ပဵၼ်မီးယူႇမိူဝ်ႈလဵဝ် ဢၼ်တေတၢင်းၼႃႈပဵၼ်ႁၢင်ႈမႃးၼႆႉ ႁဝ်းၶႃႈတေဢမ်ႇႁၢင်ႈႁႅၼ်းတူဝ်တၼ်း ပႆႇႁပ်ႉမိုဝ်းမၼ်းလႆႈ။ ဝၼ်းမိူဝ်းၼႃႈ ႁဝ်းၶႃႈၸင်ႇလႆႈထူပ်းတၢင်းယၢပ်ႇယွၼ်ႉမၼ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉတႄႉၵေႃႈ ဢၼ်ႁဝ်းၶႃႈလၢတ်ႈၵႂႃႇလႄႈ ပူၼ်ႉလိူဝ်ၼႆႉ ဢၼ်ၼၼ်ႉၵေႃႈ ယုပ်ႈယွမ်းၼႆႉ ဢၼ်ၼၼ်ႉတႄႉ ယူႇတီႈပီႈၼွင်ႉၶဝ် ဢဝ်ပိင်ႇၺႃႇပၢႆးႁူႉတၢင်းႁၼ်သေ ထတ်းသၢင်လဵပ်ႈႁဵၼ်းဢဝ်ၵူၺ်းၼေႃႈ။ ၶႃႈဢမ်ႇလႆႈမႃးသင်ႇသွၼ် ႁဝ်းၶႃႈမႃးလႅၵ်ႈလၢႆႈပၢႆးဝူၼ်ႉၵၼ်။ ၶႃႈယုမ်ႇယမ်ဝႃႈ ၵူၼ်းတင်းၼမ် တိုၼ်းမီးပၢႆးႁူႉတၢင်းႁၼ်ၼမ်လိူဝ်ၶႃႈယဝ်ႉ။ ၵူၺ်းၵႃႈဝႃႈ ဢၼ်သူၸဝ်ႈပႆႇႁူႉ ဢၼ်သူၸဝ်ႈပႆႇႁၼ် ဢၼ်ႁဝ်းၶႃႈႁူႉ ဢၼ်ႁဝ်းၶႃႈႁၼ် ႁဝ်းၶႃႈမႃးလၢတ်ႈၼႄၵၼ်။ ဢၼ်သူၸဝ်ႈႁူႉ ဢၼ်သူၸဝ်ႈႁၼ် ဢဝ်မႃးပၼ်ၶႃႈၼႆ ၶႃႈၵေႃႈယိၼ်းၸူမ်း မွၵ်ႈၵႃႈၼၼ်ႉၼႃႇၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ၼင်ႇဝႃႈ ဢၼ်ၼႆႉ ႁဝ်းၶႃႈဢဝ်မႃးတေႃႇတႆႇၶႃႈၼႆႉ ငဝ်းလၢႆးၶၢဝ်ႇဝၢၼ်ႈၵၢၼ်မိူင်း ၼွၵ်ႈမိူင်းၼႂ်းမိူင်း မွၵ်ႈၵႃႈၼၼ်ႉၵူၺ်းၼႆၶႃႈၼေႃႈ။ ဢေႃႈၶႃႈ သဵင်ႈၵေႃႈ ယိၼ်းၸူမ်းၶႃႈၼႃႇ။ ဝၼ်းမိူဝ်ႈၼႆႉၵေႃႈ ပေႃးတေလၢတ်ႈၵေႃႈ တေယၢဝ်းၶၢဝ်းမၼ်းၵေႃႈ သမ်ႉတေႁိုင်ၼႆ ထိုင်ၶၢဝ်းယၢမ်းလီလီၵိုတ်းလိူဝ်ၼႆ ၶႃႈၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ ပေႃးမီးတိုဝ်ႉတၢင်း မီးၶၢဝ်းယၢမ်း ၶမ်ၸူင်မႃး ႁဝ်းၶႃႈၸင်ႇၶိုၼ်းမႃးႁူပ်ႉထူပ်းၺႃးၵၼ်ထႅင်ႈၼႆၶႃႈၼေႃႈ။ ယိၼ်းၸူမ်းတီႈပီႈၼွင်ႉၶဝ် လႆႈၸႂ်လႆႈပၼ်ႁႅင်းၵၼ်ၶႃႈၼေႃႈ။ သင်ဝႃႈပီႈၼွင်ႉၶဝ် လႆႈၸႂ်ဢၼ်ၶႃႈလၢတ်ႈ ၶၢဝ်ႇဝၢၼ်ႈၵၢၼ်မိူင်း ၼွၵ်ႈမိူင်းႁႃႉ ၼႂ်းမိူင်းႁႃႉၼႆ ၼင်ႇႁိုဝ်တေဢမ်ႇထိူမ်တူၵ်းလိုၼ်းၼၼ်ႉၼႆ ပေႃးၶႂ်ႈႁႂ်ႈ ပေႃးၶႂ်ႈပၼ်ႁႅင်းၵၼ်ၼႆ ပေႃးႁၼ်လီ ပေႃးၵျိူၵ်ႈ တဵၵ်းမႃးၼိုင်ႈၶႃႈ။ ဢၼ်ၼၼ်ႉပဵၼ်တၢင်းႁၼ်ထိုင်တီႈငၢႆႈ။ ပေႃးဢမ်ႇၵျိူၵ်ႈ တဵၵ်းမႃးသွင် ႁဝ်းၶႃႈတေလႆႈႁူႉဝႃႈ ပေႃးတဵၵ်းမႃးသွင်ၼမ် ၵူၼ်းၵျိူၵ်ႈၼမ်ၼႆ ႁဝ်းၶႃႈၵေႃႈတေဢမ်ႇလၢတ်ႈ။ ပေႃးၵူၼ်းၵျိူၵ်ႈမၼ်းၼမ် တဵၵ်းမႃးၼိုင်ႈ ႁဝ်းၶႃႈၵေႃႈတေသိုပ်ႇၶတ်းၸႂ် ၼင်ႇႁိုဝ်တေၸွႆႈပိုတ်ႇပၢင်ႇပိူင်းပၼ် တႆးႁဝ်းၶႃႈလႆႈႁၼ်တီႈလႅင်းၼၼ်ႉၼႆ ၶႃႈတေၶတ်းၸႂ်ၶႃႈ။ တဵၵ်းမႃးပၼ်ၼိုင်ႈၶႃႈၼေႃႈ ပီႈၼွင်ႉၶဝ် မိူဝ်ႈလဵဝ်မီးယူႇ 191 ၵေႃႉ။ ပီႈၼွင်ႉၶဝ်ၸၢမ်းတဵၵ်းမႃး ဢၼ်ၼၼ်ႉတႄႉ ဢမ်ႇလူဝ်ႇလႆႈတႅမ်ႈသင်ၶႃႈၼႃႇ ဢမ်ႇလႆႈတႅမ်ႈမႃးငၢႆႈငၢႆႈၵူၺ်း။ တဵၵ်းမႃးၼိုင်ႈ ဢဝ်ပီႈၼွင်ႉၶဝ်ပၼ်ႁႅင်း ပေႃးလႆႈၸႂ် ပေႃးပၼ်မႃးၶွင်တွၼ်ႈၶွင်ၽၢၵ်ႇၼႆ ၶႅၼ်းၸူမ်းၼေႃႈ။ ဢၼ်လႂ်ၵေႃႈၸူမ်းၵူႈဢၼ်ၶႃႈ။ ၵူၺ်းၵႃႈ ပေႃးဝႃႈဢမ်ႇႁၼ်လီ ဢၼ်ၸၢႆးၸွမ်လၢတ်ႈၼၼ်ႉ မီးၽွၼ်းလီသင်တႃႇႁဝ်း မၼ်းပဵၼ်ဢၼ် သဵၼ်ႈဢၼ်ၼႆႉ ဢၼ်ဝူၼ်ႉ ဢၼ်လီတွၼ်ႈတႃႇႁဝ်းၵူၺ်းၼႆ တဵၵ်းမႃးသွင်ၵေႃႈလႆႈ ပေႃးသူၸဝ်ႈဢမ်ႇႁၼ်လီ ၶေႃႈၵႂၢမ်းမၼ်းၶႃႈလၢတ်ႈၼၼ်ႉ ဝႃႈၶႃႈဢမ်ႇဝႃႈသင်။ ဢၼ်ၼၼ်ႉႁဝ်းဝႃႈ ၼႅဝ်းတၢင်းတီႇမူဝ်ႇၶရေႇသီႇၶႃႈၼေႃႈ။ တီႇမူဝ်ႇၶရေႇသီႇဝႃႈၼႆ ၵႂၢမ်းမၢႆမၼ်းၵေႃႈ လွင်ႈၽဵင်ႇပဵင်းၶႃႈလႄႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ ပေႃးဢမ်ႇၵျိူၵ်ႈၼႆ ၶႃႈဢမ်ႇႁၢမ်ႈၼႃႇ တဵၵ်းမႃးသွင် ၶႃႈဢမ်ႇဢီးၸႂ်။ ပေႃးဝႃႈၵျိူၵ်ႈလႆႈၸႂ် ၶႂ်ႈပၼ်ႁႅင်းၸႂ်ၸၢႆးၸွမ် ႁႂ်ႈၸၢႆးၸွမ်ၶတ်းၸႂ်ၵႂႃႇထႅင်ႈလႄႈ ဢၼ်ၸၢႆးၸွမ်လၢတ်ႈၼႆႉ မီးၽွၼ်းလီတႃႇတူဝ်ႁဝ်းလႄႈ ၵူၼ်းတင်းၼမ်ယူႇၼႆ တဵၵ်းမႃးပၼ်ၼိုင်ႈ ဢၼ်ပီႈၼွင်ႉၶဝ်တဵၵ်းမႃးၼႆႉၵေႃႈ ယိၼ်းၸူမ်းၶႃႈၼႃႇ။ ဢေႃႈၶႃႈ ဢၼ်မႃးပၼ်ၶွင်တွၼ်ႈၶွင်ၽၢၵ်ႇ မႃးၶဝ်ႈၸႂ်ၼႆႉၵေႃႈ ယိၼ်းၸူမ်းတႄႉတႄႉၶႃႈ။ ဢေႃႈၶႃႈ ပီႈၼွင်ႉၶဝ် လႆႈဝႃႈတဵၵ်းမႃးၼိုင်ႈၼမ်တႄႉတႄႉၶႃႈၼေႃႈ။ ဢၼ်တဵၵ်းမႃးသွင်တႄႉ ပႆႇႁၼ်ယၢင်ႈဢဝ်ၶႃႈၼေႃႈ။ ပေႃးတဵၵ်းမႃးၵေႃႈ ဢမ်ႇဝႃႈသင်ၼင်ႇၵဝ်ႇၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ ထႅင်ႈၵမ်းၼိုင်ႈ ပေႃးမီးတိုဝ်ႉတၢင်းၶၢဝ်းယၢမ်း ႁဝ်းၶႃႈၸင်ႇၶိုၼ်းမႃး ႁူပ်ႉထူပ်းၺႃးၵၼ်ထႅင်ႈၼႆၶႃႈၼေႃႈ။ မႂ်ႇသုင်ထႅင်ႈၵမ်းၼိုင်ႈၶႃႈ မႂ်ႇသုင်ၶႃႈ။